ဢီႇရၢၼ်းလႆႈလၢတ်ႈဝႃႈ တေဢမ်ႇပၼ်ဢမေႇရိၵၢၼ်ႇလႆႈ ၵူၺ်းၵႃႈ ဢမေႇရိၵၢၼ်ႇဝႃႈ မၼ်းၶႂ်ႈလႆႈၼႃႇ။ ဢၼ်ၼႆႉၵေႃႈ ယူႇတီႈဝႃႈ ၼမ်ႉၵတ်ႉၶွင် တူဝ်ႇၼႄႇထရမ်ႉ မၼ်းလႆႈသင်ႇၵၢၼ်လႆႈၸိူင်ႉၼႆၶႃႈၼေႃႈ။ မၼ်းလိူၼ်ႈဝၼ်းယဝ်ႉဝၼ်း လိူၼ်ႈယဝ်ႉလိူၼ်ႈ မၼ်းလၢတ်ႈဝႃႈ ပၼ်ၶၢဝ်းယၢမ်း 5 ဢႃးတိတ်ႉ မိူဝ်ႈလဵဝ်ၼႆႉ 5 ဢႃးတိတ်ႉၵေႃႈ ထိုင်မႃးၶႃႈၼႃႇ။ ပၢင်တိုၵ်းၼႆႉ ပႆႇယဝ်ႉၶႃႈၼႃႇ။ ပႆႇယဝ်ႉၵေႃႈ တိုၵ်ႉၵိုတ်းလူင်းၵႂႃႇမိူဝ်ႈဝႃး မႃးမိူဝ်ႈၼႆႉ ပႆႇထိုင် 24 ၸူဝ်ႈမူင်း ပေႃးၶိုၼ်းပိုၼ်ၽၢဝ်ႇ တႃႇတေၶိုၼ်းမၢင်ႉၵၼ်ၶိုၼ်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မႁႃႇဢမ်းၼၢတ်ႈၸိူဝ်းၼႆႉၼႆႉ ဢၼ်ၶဝ်ႁိမ်ၵၼ်တႄႉတႄႉၵေႃႈ မၼ်းပဵၼ်ၼမ်ႉမၼ်းၼၼ်ႉၶႃႈၼေႃႈ။ ၼမ်ႉမၼ်းၼႆႉ မၼ်းလွင်ႈယႂ်ႇတီႈသုတ်းၶႃႈၼေႃႈ။ ႁိမ်ၵၼ်ၼမ်ႉမၼ်း ႁိမ်ၵၼ်သဵၼ်ႈတၢင်းလႅၼ်ႈႁိူဝ်း ၵမ်းၼႆႉ မိူၼ်ၸိူင်ႉၼင်ႇ ၼမ်ႉမၼ်းလိပ်းၼႆႉ တၢင်းဢွၵ်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ ၼမ်ႉမၼ်းလိပ်းမၼ်းဢွၵ်ႇမႃးၼမ်ၼၼ်ႉၶႃႈၼေႃႈ။ သင်ဝႃႈၽႂ်ၵေႃႈ ၵႂႃႇတၢဝ်ႇၼမ်ႉမၼ်းလိပ်းမႃး ယဝ်ႉၵေႃႈ မႃးၸႅတ်ႈမိူင်းၽႂ်မိူင်းမၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၶဝ်ၵေႃႈ ၸႅတ်ႈႁႂ်ႈၶၢႆၵေႃႈမီး မိူၼ်ၸိူင်ႉၼင်ႇထႆးၶဝ်ၵေႃႈ တၢင်ႇၼမ်ႉမၼ်းလိပ်းမႃး မိူၼ်ၸိူင်ႉၼမ်ႉမၼ်းပၢင်းၸၢၵ်ႈၶွင်ထႆးၶဝ်ၼႆႉ တိုၵ်ႉမႃးထိုင်မိူင်းထႆးမိူဝ်ႈဝႃးၶႃႈၼေႃႈ။ တိုၵ်ႉမီးလမ်းလဵဝ်ၵူၺ်း ၼႂ်းပၢင်တိုၵ်း ၶၢဝ်းတၢင်းလိူၼ်ပၢႆၶႃႈၼေႃႈ။ ပၢင်တိုၵ်းဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ ပၢင်တိုၵ်းလိူၼ်ပၢႆၼႆႉ ၼမ်ႉမၼ်းဢၼ်လႅၼ်ႈၶဝ်ႈမႃးလႆႈၼႆႉ တိုၵ်ႉမီးၼမ်ႉမၼ်းပၢင်းၸၢၵ်ႈၼေႃႈ။ ဢၼ်ၼၼ်ႉ လႅၼ်ႈၶဝ်ႈမႃးလႆႈ ထိုင်ဝႆႉပိုၼ်ႉတီႈ တႃႇတေၸႅတ်ႈထွင်ၼမ်ႉမၼ်းၼႂ်းမိူင်းထႆးၶႃႈၼေႃႈ။ တႄႇဝႃႈၼႆႉတႄႉ ၼမ်ႉမၼ်းပၢင်းၸၢၵ်ႈၼႃႇ တေပဵၼ်ၼမ်ႉမၼ်းလိပ်းဝႆႉၶႃႈၼေႃႈ။ တေလႆႈမႃးၸႅတ်ႈထႅင်ႈ ပေႃးဝႃႈတၢင်းမိူင်းထႆးၼႆႉတႄႉ သင်ဝႃႈပၢင်တိုၵ်းၼႆႉ သိုပ်ႇယၢဝ်းၵႂႃႇထႅင်ႈၼႆ မိူင်းထႆးၼႆႉ ၶဝ်လၢတ်ႈဝႃႈ ၶဝ်တေမီးၼမ်ႉမၼ်းၸႂ်ႉယူႇမွၵ်ႈ 90 ဝၼ်း 90 ဝၼ်းၵေႃႈ မွၵ်ႈ 3 လိူၼ်ၼႆၶႃႈၼေႃႈ။ ဝၢႆးလင်မႃး ၶိုၼ်းပိုၼ်ၽၢဝ်ႇထႅင်ႈ တေမီးမွၵ်ႈ 100 ဝၼ်း ပေႃးဝႃႈ 100 ဝၼ်းၵေႃႈ ဝၢႆးလိူၼ် 5 တႄႉ ၶႂ်ႈၸမ်သဵင်ႈၶိုၼ်းၼေႃႈၶႃႈ ၼမ်ႉမၼ်းၼႆၶႃႈၼႃႇ။ သင်ၸိူဝ်ႉဝႃႈ ဢၼ်တႃႇတေသူင်ႇတၢင်ႇမိူင်းၶဝ်ႈမႃးၼၼ်ႉ ဢမ်ႇၸၢင်ႈမႃးၼႆၵေႃႈ ၼမ်ႉမၼ်းၼႆႉ ၸမ်တေသဵင်ႈၼေႃႈ။ မိူင်းထႆးၼႆႉ ၶဝ်မီးၼမ်ႉမၼ်းသမ်လွင်း ၶဝ်မီးၼမ်ႉမၼ်းတႃႇၸႂ်ႉတိုဝ်းဝႆႉ မီးမွၵ်ႈ 3 လိူၼ်ၼႆၶႃႈၼေႃႈ။ မီးမွၵ်ႈ 3 လိူၼ်ထိုင် 4 လိူၼ်ၵေႃႈ ၶဝ်ဝႃႈၼေႃႈ။ မွၵ်ႈ 3-4 လိူၼ်ၼႆၵေႃႈ ပေႃးႁဵတ်းၸိူင်ႉၼၼ်ၼႆ ပေႃးဝႃႈၼမ်ႉမၼ်းၼႆႉ တေၶိုၼ်ႈသုင်ထႅင်ႈၵမ်းၼေႃႈ။ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈဢီႇရၢၼ်း။ ပေႃးဢီႇရၢၼ်းထွၼ်တူဝ် တိတ်း ပေႃးဢီႇရၢၼ်းထွၼ်တူဝ် ၼႂ်းၵၢၼ်ၵိုတ်းတိုၵ်းၵၼ်ၼႆၵေႃႈ ပွင်ႇဝႃႈ ဢမေႇရိၵၢၼ်ႇၵေႃႈ တေလႆႈၶိုၼ်းသိုပ်ႇၵႂႃႇပၢင်တိုၵ်းၶိုၼ်း မိူၼ်ၵဝ်ႇၶိုၼ်းၵူၺ်း တေႁႅင်းလိူဝ်ၵဝ်ႇထႅင်ႈ။ ၵမ်းၼႆႉ ပေႃးတိုၵ်းၵၼ်ထႅင်ႈၵမ်းၼႆႉၼႆႉ မၼ်းတေတိုၵ်းၵၼ်ၶူင်းသၢင်ႈ ၶူင်းသၢင်ႈၼႆႉ ၵဵဝ်ႇၵပ်းတီႈႁဵတ်းၼမ်ႉၼႆႉ တီႈယေးငိုၼ်းၼႆႉ ထၼႃးၶၢၼ်းၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်တေမၢင်ႉဝႆႉယဝ်ႉ ပေႃးၶဝ်တိုၵ်းၵၼ်ထႅင်ႈၵမ်းၼႆႉၶႃႈၼႃႇ ပေႃးၶဝ်တိုၵ်းၵၼ်ထႅင်ႈ ပွၵ်ႈထီႉသွင် ပွၵ်ႈထီႉသၢမ်ၼႆႉ ဢၼ်တေမႃးတၢင်းၼႃႈၼႆႉ မိူဝ်ႈလဵဝ်ၼႆႉ တၢင်ႇၽၢႆႇၵေႃႈ တိုၵ်ႉတၢင်ႇယင်ႇသိူင်းၵၢၼ်သိုၵ်းၵၼ် ဝႃႈ တေလႆႈၸႂ်ႉၸိူင်ႉႁိုဝ် တေလႆႈၽႅၼ်ၸိူင်ႉႁိုဝ် တေလႆႈၶဝ်ႈသိမ်းတီႈလႂ်။ ဢမေႇရိၵၢၼ်ႇၼႆႉ ယိူင်းဝႆႉမူတ်းယဝ်ႉဝႃႈ ပဝ်ႉမၢႆၶွင်ဢီႇရၢၼ်းၼၼ်ႉ ႁူင်းၼမ်ႉ ႁူင်းၼမ်ႉမၼ်း ႁူင်းၾႆးၾႃႉ ႁူင်းႁဵတ်းၵႅတ်ႉ လိူဝ်ၼၼ်ႉၵေႃႈ ၶူဝ်ၶၢမ်ႈၼမ်ႉ ၶူဝ်ၶၢမ်ႈမိူင်း ၵူႈတီႈတီႈ ဢၼ်ဝဵင်းတေႃႇဝဵင်းၵႂႃႇၸူးၵၼ်ၼႆႉ ဝဵင်းမိူင်းတေႃႇမိူင်းၵႂႃႇၸူးၵၼ်ၼႆႉ ဢၼ်ၼၼ်ႉ ဢမေႇရိၵၢၼ်ႇ တေမၢင်ႉဝႆႉတီႈၼႆႈ။ ၵမ်းၼႆႉ ဢီႇရၢၼ်းၼႆႉ တူၵ်းၸႂ်ဝႃႈ ၶဝ်ႁိုဝ်မႃးၵႅတ်ႇၶႄလႃႇၼႃႇ ယွၼ်ႉပိူဝ်ႈႁႄႉၵင်ႈတၢင်းၵၢင်ႁၢဝ်ၶဝ်ၼႃႇ မၼ်းမီးဢေႇႁႅင်းၼႃႇယဝ်ႉ။ ၵမ်းၼႆႉ ဢၼ်ႁႄႉၵင်ႈႁူင်းၾႆးၾႃႉၶဝ် ႁူင်းၼမ်ႉမၼ်းၶဝ်ၼႆႉ ဢီႇရၢၼ်းၼႆႉ ၶဝ်ဢဝ်သင်မႃးႁႄႉလႃႇၼႆ ဢဝ်ႁူဝ်ၵူၼ်းမႃးႁႄႉၶႃႈ။ ၼပ်ႉၵူၼ်း ဢဝ်ၵူၼ်းမႃး ႁူဝ်ပၢၵ်ႇႁူဝ်ႁဵင်မၼ်းၼႆႉ လႆႈမႃးဝႅတ်ႉလွမ်ႉဝႆႉ။ ပေႃးဝႃႈ ဢမေႇရိၵၢၼ်ႇၵႂႃႇယိုဝ်းၵေႃႈ မိူၼ်ဝႃႈ ယိုဝ်းၶဝ်ၸိူဝ်းၼႆႉတၢႆဢႃႈ။ ဢီႇရၢၼ်းၼႆႉ ၶဝ်ၸႂ်ႉၶဝ်ဝႃႈ လူဝ်ႉမၼုတ်ႉၼႆႉ ဢဝ်ၵူၼ်းၼႆႉမႃးပႂ်ႉႁပ်ႉမၢၵ်ႇၵွင်ႈဢီႇရၢၼ်း ပႂ်ႉႁပ်ႉမၢၵ်ႇၵွင်ႈဢမေႇရိၵၢၼ်ႇလႄႈ ဢိတ်ႇသရေး။ ဢၼ်ၼႆႉပဵၼ်ၽႅၼ်ၵၢၼ် တီႈဢၼ်ဢီႇရၢၼ်းၶဝ်တဵမ်ဝၢင်းၽႅၼ်ဝႆႉ။ ပေႃးၸိူင်ႉၼၼ်ၼႆ ၶဝ်တေဢဝ်တၢင်းၽိတ်းထိုင်ပၼ် ဢိတ်ႇသရေးလႄႈ ဢမေႇရိၵၢၼ်ႇဝႃႈ ဢယႃႇၵွၼ်းသူင်ၶရၢမ်းၼႆႉ မၼ်းၸင်ႇဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၵႂႃႇၶႃႈၵူၼ်းတၢႆၼမ်ၼႃႇၼႆ ဢီႇရၢၼ်းၼႆႉ တေဢဝ်လွင်ႈတၢင်းၼႆႉ တေမႃးလဵၼ်ႈၼႃႇ။ ၵူၺ်းၵႃႈ ႁဵတ်းၸိူင်ႉၼၼ်ၵေႃႈယဝ်ႉ ပေႃးႁဝ်းမႃးတူၺ်းၼႆ ၸၢတ်ႈၸိုင်ႈလုမ်ႈၾႃႉၼႆႉ သုၼ်ႇယႂ်ႇၼႆႉ ဢမ်ႇႁၼ်လီလွၵ်းလၢႆးဢီႇရၢၼ်းႁဵတ်း။ ယွၼ်ႉပိူဝ်ႈႁႃၼႆ ယွၼ်ႉပိူဝ်ႈဢီႇရၢၼ်းၼႆႉ တိုၵ်းၵၼ်တင်း ဢၼ်ဢမေႇရိၵၢၼ်ႇၶဝ်ယွၼ်းဢီႇရၢၼ်းၼႆႉ ၶဝ်ယွၼ်းလွင်ႈၼိဝ်းၶလီးယႃး။ ပေႃးဢီႇရၢၼ်းၼႆႉ ဢမ်ႇမီးၼိဝ်းၶလီးယႃး ဢမေႇရိၵၢၼ်ႇၵေႃႈ ၽွမ်ႉတႃႇတေၵႃႉၶၢႆ ႁႂ်ႈပႅတ်ႈၼိဝ်းၶလီးယႃး။ ယဝ်ႉၵေႃႈ ဢိတ်ႇသရေးသမ်ႉ ယွၼ်းဢီႈသင်လႃႇၼႆ ဢိတ်ႇသရေးၵေႃႈ ယွၼ်းဝႃႈ ယႃႇပေႁႂ်ႈမီးၼိဝ်းၶလီးယႃး ယဝ်ႉၵေႃႈ ယႃႇပေႁႂ်ႈဢီႇရၢၼ်းၼႆႉ ၸွႆႈႁိတ်ႉပူႇလေႃႉ ၸွႆႈႁႃးမၢတ်ႉ ၸွႆႈႁူႇတီႇ ၸွႆႈၽူႈၵေႃႇၵၢၼ်ႁၢႆႉသေ မႃးမၢင်ႇဢိတ်ႇသရေး။ ဢၼ်ဢီႇရၢၼ်း ဢိတ်ႇသရေးၼႆႉ ယွၼ်းဝႆႉၼႆ။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ဢမေႇရိၵၢၼ်ႇသမ်ႉ ယွၼ်းဝႃႈ ၶီႇပၼႃးဝုတ်ႉၼႆႉ တၢင်းယိုဝ်းၵႆမၼ်းၼႆႉ ယႃႇပေႁႂ်ႈပူၼ်ႉ 1000 လၵ်း။ ပေႃးမွၵ်ႈ 1000 လၵ်းၼႆ ႁဵတ်းလႆႈတဵမ်ထူၼ်ႈ။ ၵူၺ်းၵႃႈ ပေႃးႁဵတ်း 3-4,000 လၵ်းၵႂႃႇၼႆ မၼ်းပဵၼ်ၽေး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇပေႁဵတ်း။ ဢၼ်ၼႆႉ ဢီႇရၢၼ်းၶဝ် ဢမေႇရိၵၢၼ်ႇၶဝ် ယွၼ်းဝႆႉ။ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇယွမ်းၶႃႈၼေႃႈ။ လွင်ႈၶီႇပၼႃးဝုတ်ႉ ႁဝ်းတေယိုဝ်းထိုင်လႂ် လွင်ႈၶွင်ႁဝ်းၵူၺ်း။ ၼိဝ်းၶလီးယႃး ႁဝ်းတေမီးၵေႃႈ ပဵၼ်လွင်ႈၶွင်ႁဝ်းၵူၺ်း။ ႁဵတ်းသင်လႄႈ လၢႆလၢႆမိူင်းၼႆႉ ဢမ်ႇၶႂ်ႈပၼ်ဢီႇရၢၼ်းမီးၼိဝ်းၶလီးယႃးလႃႇၼႆ။ ပေႃးဢီႇရၢၼ်းမီးၼိဝ်းၶလီးယႃးၼႆ ဢီႇရၢၼ်းၼႆႉ ပဵၼ်မိူင်းတီႈဢၼ်ပၼ်ႁႅင်းၽူႈၵေႃႇၵၢၼ်ႁၢႆႉတင်းၵမ်ႇၽႃႇၼႃႇ ပဵၼ်ၸုမ်းဢၼ်ပၼ်ႁႅင်းၽူႈၵေႃႇၵၢၼ်ႁၢႆႉ။ ယွၼ်ႉၼၼ်လႄႈ ဢၼ်သၢမ်ၸင်ႇဝတ်ႇၶၢႆးလႅၼ်းၽၢၵ်ႈတႂ်ႈၸိူဝ်းၼၼ်ႉၼႆႉ ႁဵတ်းသင်လႄႈ ၶဝ်မီးၵွင်ႈၵၢင်ႇႁႂ်ႈလႄႈ တေႃႇသူႈၵၼ်။ ႁဵတ်းသင်လႄႈ သိုဝ်ႇၶၢဝ်ႇတၢင်းမိူင်းထႆးၼႆႉ ဢမ်ႇႁတ်းလၢတ်ႈလွင်ႈဢီႇရၢၼ်းၸွႆႈထႅမ်ၶဝ်ၸိူဝ်းၼႆႉလႃႇၼႆ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ပေႃးဝႃႈ ထတ်းသၢင်ၶဝ် ၼႄးၶဝ် ၶဝ်တေဝၢင်းမၢၵ်ႇသႂ်ႇသမ်ၼၵ်းငၢၼ်းသိုဝ်ႇၶၢဝ်ႇ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းမႃးတူၺ်းသိုဝ်ႇၶၢဝ်ႇၼႂ်းမိူင်းထႆးၼႆႉ သုၼ်ႇယႂ်ႇၼႆႉ ၶဝ်တေၵူဝ်ဢီႇရၢၼ်းဝႆႉ။ ယွၼ်ႉပိူဝ်ႈၼႆ ဢီႇရၢၼ်းၼႆႉ မၼ်းပၼ်ႁႅင်းၽူႈၵေႃႇၵၢၼ်ႁၢႆႉၶႃႈၼႃႇ။ ပေႃးၵႂႃႇဝႃႈတင်းဢမေႇရိၵၢၼ်ႇၼႆ ဢမေႇရိၵၢၼ်ႇၼႆႉ မၼ်းၸႂ်ႈမႃးႁဵတ်းသင်၊ လႃႇမၼ်းတင်းဝၼ်းၼႃႇ တူဝ်ႇၼႄႇထရမ်ႉၼႆႉ မၼ်းၵေႃႈဢမ်ႇမႃးႁဵတ်းသင်။ ၵူၺ်းၵႃႈ ပိူဝ်ႈၵႂႃႇလႃႇဢီႇရၢၼ်း သမ်ႉပဵၼ်သိုဝ်ႇၶၢဝ်ႇထႆး ၵမ်းၼႆႉ ၵူၼ်းမူႇသလိမ်ႇၼႂ်းမိူင်းထႆးၼႆႉၵေႃႈ သမ်ႉမီးၼမ် တႄႇဝႃႈ ထႆးၼႆႉ ၶဝ်ၵူဝ်တူဝ်ၼႆႉလႄႈ ၵူႈဝၼ်းၼႆႉ မိူၼ်ၼင်ႇႁၢင်ႈၶဝ်ပၼ်ႁႅင်းဢီႇရၢၼ်းၶႃႈ ပေႃးဝႃႈတူၺ်းၼႂ်းၵၢၼ်ၶၢဝ်ႇၶႃႈၼႃႇ ၶဝ်ပၼ်ႁႅင်းဢီႇရၢၼ်း ယွၼ်ႉပိူဝ်ႈ သမ်ၼၵ်းငၢၼ်း ၶဝ်ဝႃႈ တီႈႁဵတ်းၵၢၼ်လုမ်းၶၢဝ်ႇၶဝ်ၼၼ်ႉၼႃႇ လုမ်းၵၢၼ်ၶၢဝ်ႇၶဝ်ၼၼ်ႉ ၵူႈတီႈတီႈၼႆႉ မၼ်းမီးၸၢဝ်းဢႃႇရပ်ႉၼေႃႈ ၸၢဝ်းဢႃႇရပ်ႉ ၸၢဝ်းမူႇသလိမ်ႇၶဝ် ၵူၺ်းၵႃႈ မၼ်းလႆႈသၼ်ၶျၢတ်ႈထႆးၼႃႇၼေႃႈ လႆႈဝႆႈထႆးဢႃႇၼႃႇ မၼ်းပဵၼ်ၸိူဝ်ႉၸၢတ်ႈထႆးၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈတီႈၼၼ်ႈ ၶဝ်မႆႈၸႂ်တူဝ်ၼႆႉ တွင်းဝႃႈ ၶၢဝ်ႇၵူႈၼၼ်ႉၼႃႇ တႄႉတႄႉၼႆႉ ၶဝ်ႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇ ၵူၺ်းၵႃႈ ၶဝ်ဢမ်ႇႁတ်းလၢတ်ႈၸွမ်းဢၼ်ပဵၼ်တႄႉမၼ်း။ ယွၼ်ႉပိူဝ်ႈ သမ်ၼၵ်ႉၶၢဝ်ႇၶဝ်ၼၼ်ႉ တေၺႃးၵိၼ် တေႁၢင်ႈဝၢင်းမၢၵ်ႇတီႈၼၼ်ႈၼႄ တီႈၼႆႈၼႄ တီႈၼၼ်ႈၼႄ မၼ်းတေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ပေႃးၶဝ်ၶၢင်ႈၶဝ် ဢီႈတီႈတီႈ တႄႉတႄႉ ပဵင်းဢမေႇရိၵၢၼ်ႇၸႂ်လမ်ၵေႃႈ လွင်ႈၶွင်မၼ်း ဢမေႇရိၵၢၼ်ႇၼႆႉ မၼ်းၵေႃႈမႆႈသင်ယူႇယဝ်ႉၼႃႇၶႃႈၼေႃႈ။ ၵူၺ်းၵႃႈ ပေႃးဢီႇရၢၼ်းၸႂ်လမ်ၼႆႉ မၼ်းၸၢင်ႈတုမ်ႉတိူဝ်ႉ ၼၼ်ႉၵေႃႈ ႁူင်းလိုဝ်ႈသဝ်းၼႆႉ တေၸၢင်ႈဝၢင်းမၢၵ်ႇၼႃႇ။ ယွၼ်ႉၼၼ်လႄႈ တွင်းဝႃႈ ပိူၼ်ႈဢမ်ႇယွမ်းပၼ်ႁႂ်ႈဢီႇရၢၼ်းမီးၼိဝ်းၶလီးယႃး ပေႃးမၼ်းတွၼ်ႈၼင်ႇမၼ်းမီးၼိဝ်းၶလီးယႃးၼႆ မၼ်းမီးၶီႇပၼႃးဝုတ်ႉၵူၺ်း။ ဢၼ်ၽိတ်းၵၼ်ၼႆႉ ပဵၼ်ဢိတ်ႇသရေးလႄႈတင်းဢီႇရၢၼ်း ယဝ်ႉၵေႃႈ ပဵၼ်ဢမေႇရိၵၢၼ်ႇလႄႈတင်းဢီႇရၢၼ်း။ ၵူၺ်းၵႃႈ ဢီႇရၢၼ်းၼႆႉ ယိုဝ်းသႂ်ႇၵူႈမိူင်း ဢၼ်ၵဵဝ်ႇၶွင်ႈဢီႇရၢၼ်း ဢၼ်ၵဵဝ်ႇၶွင်ႈဢမေႇရိၵၢၼ်ႇလႄႈ ဢၼ်ၵဵဝ်ႇၶွင်ႈဢိတ်ႇသရေးၼၼ်ႉ ဢီႇရၢၼ်းၼႆႉ ယိုဝ်းသႂ်ႇၵူႈတီႈၶႃႈ။ သင်ဝႃႈမၼ်းမီးၼိဝ်းၶလီးယႃးလူး မိူင်းၸိူဝ်းၼႆႉ ယွၵ်းယွႆးမူတ်းဢႃႈ။ ယွၼ်ႉပိူဝ်ႈသင်လႄႈ တီႈဝႃႈ ၶဝ်ဢမ်ႇၶႂ်ႈပၼ်ဢီႇရၢၼ်းမီးၼၼ်ႉ မၼ်းပဵၼ်လွင်ႈၼႆႉၼႃႇ။ မၼ်းပဵၼ်လွင်ႈဝႃႈ ဢီႇရၢၼ်းၼႆႉ မၼ်းႁူဝ်ရုၼ်းရႅင်းၼၼ်ႉ ဝႃႈသိုဝ်ႈသိုဝ်ႈၵွၼ်ႇၼေႃႈ။ မၼ်းၸႂ်ႉလွၵ်းလၢႆးၵႅမ်ႈ မိူင်းဢၼ်လီမီးၼိဝ်းၶလီးယႃးၼႆႉ ၼိုင်ႈ ဢီႇရၢၼ်း၊ သွင် တေမီးထႅင်ႈ ပႃႇၵိတ်ႉသထၢၼ်ႇ ဢေႃႈ ဢႃႇၾၵႃႇၼိသထၢၼ်ႇၼၼ်ႉ ပႃႇၵိတ်ႉသထၢၼ်ႇၼႆႉမီးဢႃႈ ဢႃႇၾၵႃႇၼိသထၢၼ်ႇ ဢၼ်ၼၼ်ႉၵေႃႈ တေဢမ်ႇလႆႈမီးၼိဝ်းၶလီးယႃး မိူၼ်ၵၼ် ၶဝ်ၸိူဝ်းၼႆႉ မၼ်းပဵၼ်ၼႅဝ်းတၢင်းႁူဝ်ရုၼ်းရႅင်း ၵေႃႇၵၢၼ်ႁၢႆႉၶႃႈၼေႃႈ။ ၵမ်းၼႆႉ မၢၼ်ႈပႃးဝႆႉ တီႈတေဢမ်ႇလႆႈမီးၼိဝ်းၶလီးယႃးၼႆႉ။ ပေႃးဝႃႈမၢၼ်ႈမီးၼိဝ်းၶလီးယႃးၼႆႉ မၼ်းၵေႃႈဢမ်ႇသၢင်ႈၵိၼ်ၽႂ်ဢႃႈၼႃႇ။ မိူၼ်ၸိူင်ႉၼင်ႇ မိူင်းဢၼ်လႂ်တီႈသၢၼ်ၶတ်းမၼ်း မၼ်းတေလၵ်ႉၼိဝ်းၶလီးယႃးမၢင်ဢႃႈ။ ပေႃးသူသၢၼ်ၶတ်းဢဝ် သူတေလႆႈၸၢမ်းတူၺ်းၼႃႇ မၼ်းတေပဵၼ်ၸိူင်ႉၼၼ်။ ႁဵတ်းသင်လႄႈ ၵဝ်းလီၼိူဝ်သမ်ႉမီးလႆႈလႃႇၼႆ ၵဝ်းလီၼိူဝ်ၼႆႉ တႄႉတႄႉၼႆႉ မိူဝ်ႈတၢင်းၼႆႉ ၶဝ်ဢမ်ႇၶႂ်ႈပၼ်မီးၶႃႈၼေႃႈ။ ၵူၺ်းၵႃႈ ၶဝ်ႁၢမ်ႈလၢၼ်ႇႁိုဝ်ၵေႃႈဢမ်ႇလႆႈ ႁၢမ်ႈလၢၼ်ႇႁိုဝ်ၵေႃႈဢမ်ႇလႆႈ ယွၼ်ႉပိူဝ်ႈၼႆ မိူင်းၼႂ်းၵမ်ႇၽႃႇလုမ်ႈၾႃႉၼႆႉ ဢၼ်ပဵၼ်ၶွမ်ႇမိဝ်ႇၼိတ်ႉတဵမ်တူဝ်ၼႆႉ ၵိုတ်းၵဝ်းလီၼိူဝ်မိူင်းလဵဝ်ၵူၺ်းၼႃႇ။ ၵဝ်းလီၼိူဝ်ၼႆႉ သိုဝ်ႇၶၢဝ်ႇၶဝ်ႈၵႂႃႇၵေႃႈဢမ်ႇလႆႈ ၵူၼ်းတၢင်ႇမိူင်း တီႈဢမ်ႇပဵၼ်ၸႂ်မၼ်းၼႆႉ ၶဝ်ႈၵႂႃႇၵေႃႈဢမ်ႇလႆႈ။ ၵမ်းၼႆႉ ထႅင်ႈလွင်ႈၼိုင်ႈ ၶႄႇလႄႈရတ်ႉသျႃးၼႆႉ ၼုၼ်လင်ပၼ်မၼ်းတိၵ်းတိၵ်း ယွၼ်ႉပိူဝ်ႈၼႆ ပေႃးဢီႇရၢၼ်းမီးၼိဝ်းၶလီးယႃးၼႆ မၼ်းတေပဵၼ်ႁႅင်းၵမ်ႉယၼ်ပၼ်ရတ်ႉသျႃးလႄႈၶႄႇ တႄႇဝႃႈ ၶႄႇၵေႃႈဢမ်ႇႁၢမ်ႈ လွင်ႈၵဝ်းလီၼိူဝ်မီးၼိဝ်းၶလီးယႃးၼႆႉၼႃႇ ၵမ်းၼႆႉ ရတ်ႉသျႃးၵေႃႈဢမ်ႇႁၢမ်ႈၼႃႇ ယွၼ်ႉၼၼ်လႄႈ မၼ်းၸင်ႇၵွႆႈမီးလႆႈ။ ၵမ်းၼႆႉသမ်ႉ ႁဵတ်းသင်လႄႈ ဢီႇရၢၼ်းသမ်ႉမီးလႆႈလႃႇၼႆ ဢီႇရၢၼ်းၼႆႉၵေႃႈ ရတ်ႉသျႃးၶဝ်ၼႆႉၵေႃႈ ၶတ်းၸႂ်ပၼ်ႁႅင်းမၼ်းၵေႃႈ ရတ်ႉသျႃးလႄႈတင်းမၼ်းၼႆႉ မၼ်းၸပ်းၵၼ် ရတ်ႉသျႃးလႄႈတင်းမၼ်းၼႆႉ ၸပ်းၵၼ် ပိူၼ်ႈၸင်ႇမႃးတိုၵ်းမၼ်းလႆႈ ဢီႇရၢၼ်းၼႆႉ။ ၵူၺ်းၵႃႈ မၼ်းၸင်ႇ ၵဝ်းလီၼိူဝ်ၼႆႉ ၽႅဝ်ၸင်ႇၵႂႃႇတိုၵ်းမၼ်းလႆႈၼႃႇ။ လိူဝ်သေဝႃႈ ၵဝ်းလီတႂ်ႈတင်းမၼ်းၼႆႉ တေမၢင်ၵၼ်ၵူၺ်း ၼၼ်ႉၵေႃႈ ၵႅဝ်ႈပၢၼ်တင်းမၼ်းမၢင်ၵၼ်ၼႆႉ တေၸၢင်ႈတိုၵ်းၵၼ်ၼေႃႈ။ ႁႂ်ႈဢမေႇရိၵၢၼ်ႇၶဝ်ႈၵႂႃႇတိုၵ်း ၵဝ်းလီၼိူဝ်ၼႆႉ မၼ်းၸၢင်ႈတိုၵ်း ယွၼ်ႉဝႃႈ တၢင်းၼိူဝ်ၼႆႉ ပဵၼ်ႁူဝ်ပၼ်ၶႄႇ ထႅင်ႈတၢင်းၼိုင်ႈ ပဵၼ်ႁူဝ်ပၼ်ရတ်ႉသျႃး။ ပေႃးၵႂႃႇတိုၵ်းလႅဝ်ၵဝ်းလီၼိူဝ်ၼႆႉ မိူၼ်ၸိူင်ႉၼင်ႇရတ်ႉသျႃး မိူၼ်ၸိူင်ႉၼင်ႇ ဢႃႇၼႃႇဢမေႇရိၵၢၼ်ႇၼႆႉ တေမႃးယူႇၼႂ်းဝူင်ႈၵၢင်ၶႄႇလႄႈရတ်ႉသျႃးပႅတ်ႈယဝ်ႉ။ ယွၼ်ႉပိူဝ်ႈၵဝ်းလီၼိူဝ်ၼႆႉ မၼ်းယူႇၼႂ်းၵၢင်ၶႄႇလႄႈရတ်ႉသျႃးၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တႄႇဝႃႈ ၵဝ်းလီၼိူဝ်ၼႆႉ မၼ်းႁဵတ်းဢွၵ်ႇမႃးၼိဝ်းၶလီးယႃးလႆႈၼႆႉ ယွၼ်ႉပိူဝ်ႈတၢင်းၸွႆႈထႅမ်တီႈရတ်ႉသျႃးၼႆႉၵေႃႈၼမ် တၢင်းၸွႆႈထႅမ်တီႈၶႄႇၵေႃႈပႃးဝႆႉ။ ၵမ်းၼႆႉ ထႅင်ႈလွင်ႈၼိုင်ႈ မၼ်းပဵၼ်ႁူဝ် တွၼ်ႈတႃႇမိူင်းၶႄႇလႄႈ တွၼ်ႈတႃႇရတ်ႉသျႃး။ ပေႃးဝႃႈၵႂႃႇယိုဝ်းမၼ်းလႅဝ်ၼႆ ထၢမ်ဝႃႈ ၸွင်ႇတေယိုဝ်းလႅဝ်လႆႈႁႃႉ ၵဝ်းလီၼိူဝ်ၼႆႉ လႅပ်ႈတေယိုဝ်းလႅဝ်လႆႈ။ ၵူၺ်းၵႃႈဝႃႈ ၶႄႇလႄႈရတ်ႉသျႃးၼႆႉ တေဢမ်ႇယွမ်းၼႃႇ။ မၼ်းမိူၼ်ၸိူင်ႉၼင်ႇ မိူဝ်ႈပၢင်တိုၵ်း ၵဝ်းလီတႂ်ႈ ၵဝ်းလီၼိူဝ်ၶႃႈၼေႃႈ။ ပၢင်တိုၵ်း ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ သႁၽၢပ်ႈသူဝ်ႇဝီႇယႅတ်ႉလႄႈ ၶႄႇၼႆႉ ပၼ်ႁႅင်းၵဝ်းလီၼိူဝ်တဵမ်တီႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ပၼ်ႁႅင်းၵဝ်းလီတႂ်ႈတဵမ်တီႈ ၵူၺ်းၵႃႈ ဢမ်ႇပေႉလႆႈၶွမ်ႇမိဝ်ႇၼိတ်ႉ။ ယွၼ်ႉပိူဝ်ႈၼႆ ဝႃႈၶွမ်ႇမိဝ်ႇၼိတ်ႉၼၼ်ႉ ၶဝ်ၸႂ်ႉဢဵၼ်ႁႅင်းၵူၼ်းတင်းၼမ် ႁႂ်ႈတေႃႇသူႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ပေႃးၵူၼ်းၶဝ်တၢႆတၢၼ်ႇတၢၼ်ႇၼႆ ၶဝ်ထွႆဢႃႈ၊ ၶဝ်တေဢဝ်ၶိူင်ႈလၢၵ်ႈၼၢၵ်ႈပဵၼ်ယႂ်ႇ ဢဝ်ထႅၵ်ႉၼူဝ်ႇလူဝ်ႇၵျီႇပဵၼ်ယႂ်ႇၵူၺ်း။ ယွၼ်ႉၼၼ်လႄႈဝႃႈ ၶႄႇၼႆႉ ၼပ်ႉႁူဝ်မိုၼ်ႇႁူဝ်သႅၼ်မႃးၼႆ ၶဝ်ႈမႃးတိၵ်းတိၵ်း ၸွႆႈထႅမ်ၵဝ်းလီၼိူဝ်ၼၼ်ႉၼႃႇ။ ပေႃးဝႃႈ ၵဝ်းလီၼိူဝ်လူမ်ႉလူင်းၵႂႃႇၼႆ ၵျႃႇပၢၼ်ႇ ၵဝ်းလီတႂ်ႈ ၵဝ်းလီၼိူဝ်လႄႈ ၵဝ်းလီၼိူဝ်ၼၼ်ႉ မၼ်းတေမီး မၼ်းတေယဵၼ်းပဵၼ်ၵဝ်းလီတႂ်ႈ ပဵၼ်ၵဝ်းလီဢၼ်လဵဝ်ၵူၺ်း။ ပေႃးမၼ်းလူမ်ႉၶႃႈၼေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈဢမ်ႇယွမ်းပၼ်ႁႂ်ႈမၼ်းလူမ်ႉၼႃႇ။ ၶႄႇလႄႈရတ်ႉသျႃးၼႆႉ တိုၼ်းပၼ်ယွမ်းပၼ်လူမ်ႉ။ ပေႃးလူမ်ႉပုပ်ႉၼႆ ဢမေႇရိၵၢၼ်ႇ ၵဝ်းလီ ၶႄႇ သၢမ်ဢၼ်ၼႆႉ မႃးယူႇဝႆႉၼႂ်းၵၢင်ၶွင်ၶႄႇလႄႈရတ်ႉသျႃး တတ်းၶၢတ်ႇပႅတ်ႈၶႃသွင်ၵေႃႉၼႆႉ။ ထႅင်ႈတၢင်းၼိုင်ႈ မၼ်းမီးဢေႃႉသတြေးလီးယႃးၶဝ်လူးၼေႃႈ၊ ယွၼ်ႉၼၼ်လႄႈ တွင်းဝႃႈ ဢီႇရၢၼ်း ႁႂ်ႈၵိုတ်းတိုၵ်းလႄႈ ဢီႇရၢၼ်း ၵိုတ်းလွင်ႈၼိဝ်းၶလီးယႃးလႄႈ ၼႃႇ ဢိတ်ႇသရေးမၼ်းမႆႈၸႂ်တူဝ်ၼႆႉ။ တႄႇဝႃႈ ပေႃးဢမေႇရိၵၢၼ်ႇလႄႈ ဢီႇရၢၼ်းၶဝ် တူၵ်းလူင်းၵၼ်လႆႈၵေႃႈ ဢိတ်ႇသရေးၼႆႉ မၼ်းတေၸဵပ်းၼမ်ဢႃႉ ၼႃႇ မၼ်းတေၸဵပ်းၼမ်ဢႃႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မၼ်းၶႂ်ႈမၼ်းယဝ်ႉၼေႃႈ ဢိတ်ႇသရေးၼႆႉ မၼ်းတေပဵၼ်ၼႅဝ်းတၢင်း မီးယူႇသွင်မိူင်း။ ၼိုင်ႈ ပေႃးဝႃႈမၼ်းၵိုတ်းပၢင်တိုၵ်းၵႂႃႇယဝ်ႉ မီးပၢင်တိုၵ်းၵေႃႈ ၸွမ်းႁိမ်းႁွမ်းၼႆႉ ၵတ်းယဵၼ်ဢဝ်ၼႆ မိူင်းဢိတ်ႇသရေးၼႆႉ တေလႆႈမီးလွင်ႈလိူၵ်ႈတင်ႈ။ ပေႃးမီးလွင်ႈလိူၵ်ႈတင်ႈပုပ်ႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ ဢမ်ႇလႆႈၶိုၼ်ႈမႃး ၼႃႇ။ ယွၼ်ႉပိူဝ်ႈမၼ်းမီးၶေႃႈၵၢဝ်ႇႁႃတၢင်းၽိတ်း ဢၼ်ဝႃႈ ၵူတ်ႉၵူင်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ်ၼႆႉ ဢၼ်ၼၼ်ႉမၼ်းမီးတၢင်းၽိတ်းဢၼ်ၼၼ်ႉ ၶိုၼ်ႈလုမ်းတြႃး။ ၵူၺ်းၵႃႈ မၼ်းသမ်ႉပဵၼ်ၼႂ်းၽွင်းပၢင်တိုၵ်းလႄႈ မၼ်းလႆႈၵိုတ်း တႃႇတေဢဝ်တၢင်းၽိတ်းမၼ်း တႃႇတေၶူၼ်ႉသွၵ်ႈႁႃတၢင်းၽိတ်းမၼ်းၼႆႉ သင်သေၸိူဝ်းၼႆႉ သၢၵ်ႈသေႇလၵ်းထၢၼ်မၼ်းၼႆႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ သင်ႇၵိုတ်းဝႆႉတင်းသဵင်ႈၼၼ်ႉၶႃႈၼေႃႈ။ လုမ်းတြႃးၵေႃႈ သင်ႇၵိုတ်းဝႆႉမူတ်း ဢမ်ႇၸၢင်ႈႁဵတ်းၵၢၼ်လႆႈ မၼ်းယူႇၼႂ်းၽွင်းပၢင်တိုၵ်း။ ဢၼ်ၼၼ်ႉပဵၼ်လွၵ်းလၢႆးတီႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ဢမ်ႇၸၢင်ႈၵိုတ်းပၢင်တိုၵ်းၶႃႈၼေႃႈ။ ပေႃးၵိုတ်းပၢင်တိုၵ်း ဢႃႇၼႃႇၵၢၼ်မိူင်းၵေႃႈ တေတူၵ်းလူင်းၵႂႃႇ။ ပေႃးဝႃႈသိုပ်ႇၶဝ်ႈပၢင်တိုၵ်း ပေႃးသိုပ်ႇၶဝ်ႈပၢင်တိုၵ်းၼႆ လႆႈၼႃႈလိၼ်ႁိတ်ႉပူဝ်ႇလႃႉၶဝ်ၶဝ်ႈမႃး လႆႈၼႃႈလိၼ်ႁႃးမၢတ်ႉၶဝ်ၶဝ်ႈမႃး လႆႈထုပ်ႉဢီႇရၢၼ်း ဢူၼ်ႈဢွၼ်ႇလူင်းၵႂႃႇ။ ၵမ်းၼႆႉ ၵူၼ်းမိူင်းဢိတ်ႇသရေးၼၼ်ႉၵေႃႈ တေႁၼ်ဝႃႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ ဢဝ်ၼႃႈလိၼ်ႁဝ်းမႃး လႆႈၶိုၼ်းၼမ်ၼႃႇယဝ်ႉ မၼ်းၵေႃႈတေၶိုၼ်းမီးၸိုဝ်ႈသဵင်လီၶိုၼ်း ၼႂ်းလိူၵ်ႈတင်ႈ တေၸၢင်ႈပေႉ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်တီႈ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ မၼ်းၸၢင်ႈယွမ်းၵိုတ်းပၢင်တိုၵ်း။ ၵမ်းၼႆႉ တူဝ်ႇၼႄႇထရမ်ႉမႃးထၢမ်ဝႃႈ မၼ်းတေၸၢင်ႈၵိုတ်းပၢင်တိုၵ်းၶႃႈၼႆ ပေႃးဢီႇရၢၼ်းယွမ်းႁဵတ်းၸွမ်းၼင်ႇ တူဝ်ႇၼႄႇထရမ်ႉၶႂ်ႈပဵၼ်ၼႆ ဢမေႇရိၵႃႇၼႆႉ ၵိုတ်းပၢင်တိုၵ်းလႆႈၵမ်းလဵဝ် ယွၼ်ႉဝႃႈ မၼ်းတေဢဝ်လွင်ႈတၢင်းဢၼ်ဝႃႈ ႁဝ်းၼႆႉ ႁဵတ်းႁႂ်ႈဢီႇရၢၼ်းၼႆႉ ယွမ်းယူႇၽၢႆႇႁဝ်းယဝ်ႉ။ တၢင်းတႃဝၼ်းဢွၵ်ႇၵၢင်ၼႆႉ ဢႃႇၼႃႇႁဝ်းႁူမ်ႇငမ်းလႆႈမူတ်းယဝ်ႉ။ ၵမ်းၼႆႉ ၵူၼ်းမိူင်းၶွင်ဢမေႇရိၵႃႇၼၼ်ႉၵေႃႈ တေၵဵၵ်ႈမၼ်း၊ ပေႃးလိူၵ်ႈတင်ႈမႃး တူဝ်ႇၼႄႇထရမ်ႉၵေႃႈ တေပေႉထႅင်ႈ။ ၵမ်းၼႆႉ ပေႃးဢီႇရၢၼ်းၼႆႉ ဢမ်ႇႁဵတ်းၸွမ်း တူဝ်ႇၼႄႇထရမ်ႉၼႆႉ လႆႈၶဝ်ႈပၢင်တိုၵ်းၵႂႃႇတိၵ်းတိၵ်း၊ ၸႂ်ႉငိုၼ်းၼမ်ၵႂႃႇတိၵ်းတိၵ်း လႄႈသမ်ႉဢမ်ႇႁူႉတီႈယဝ်ႉမၼ်းၼႆ ပေႃးလိူၵ်ႈတင်ႈမႃး တူဝ်ႇၼႄႇထရမ်ႉ တေၽိတ်း တေသုမ်းဢႃႉ။ ၸင်ႇဝႃႈ ဢၼ်ၼႆႉၵေႃႈ တူဝ်ႇၼႄႇထရမ်ႉၵေႃႈ ဢမ်ႇၸၢင်ႈပၼ်ႁႂ်ႈသုမ်းပၢင်တိုၵ်းတီႈၼႆႈ တွၼ်ႈတႃႇတေႁၵ်ႉသႃဢႃႇၼႃႇၵၢၼ်မိူင်းမၼ်းဝႆႉၵႂႃႇ။ တႄႇဝႃႈ တင်းသွင်ၵေႃႉမိူၼ်ၵၼ်ၶႃႈၼေႃႈ၊ ငဝ်းၶႃႈတူၵ်းငဝ်းလၢႆးမိူၼ်ၵၼ်။ တူဝ်ႇၼႄႇထရမ်ႉၵေႃႈ မီးၶေႃႈၵၢဝ်ႇႁႃတၢင်းၽိတ်းဝႆႉဢၼ်ၼိုင်ႈ၊ ဢၼ်ၼၼ်ႉ တႃႇတေၶိုၼ်ႈလုမ်းတြႃးယူႇယဝ်ႉၶႃႈၼေႃႈ။ ၵမ်းၼႆႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၵေႃႈမိူၼ်ၵၼ် ၶႃသွင်ၵေႃႉၼႃႇ။ ယွၼ်ႉပိူဝ်ႈမၼ်းမီးပၢင်တိုၵ်းလႄႈ တႃႇတေသိုပ်ႇဢဝ်တၢင်းၽိတ်းၼၼ်ႉ မၼ်းဢမ်ႇၸၢင်ႈႁဵတ်း ၵေႃႈလႆႈၵိုတ်းဝႆႉ။ ၵမ်းၼႆႉ ပေႃးလိူၵ်ႈတင်ႈမႃးပုပ်ႉ ပေႃးၵူၼ်းမိူင်းဢမေႇရိၵၢၼ်ႇသုၼ်ႇယႂ်ႇ တူဝ်ႇၼႄႇထရမ်ႉၵေႃႈ ႁႂ်ႈပၢင်တိုၵ်းၼၼ်ႉ ဢမ်ႇလႆႈသင်သေမဵဝ်းလူး၊ ဢၼ်လႆႈၽွၼ်းလီၼႆႉ ပဵၼ်ဢိတ်ႇသရေးဝႆႉၼႃႇ။ ၶဝ်ၵေႃႈတေလိူၵ်ႈမႃး ပႃႇတီႇတီႇမူဝ်ႇၶရႅတ်ႉ။ ပေႃးဝႃႈ ပႃႇတီႇတီႇမူဝ်ႇၶရႅတ်ႉ ၶဝ်ႈမႃးၼႆ မၼ်းဢမ်ႇတေႁဵတ်းႁိုဝ်ၼႆ ပႃႇတီႇၽၵ်ႉရီႇပပ်ႉလီႇၵၼ်ႇၼႆႉ တင်းပႃႇတီႇတီႇမူဝ်ႇၶရႅတ်ႉၼႆႉ ၶႃသွင်ၵေႃႉၼႆႉ ပေႃႇလသီႇၶဝ် မၼ်းပိူင်ႈၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ တီႇမူဝ်ႇၶရႅတ်ႉၼႆႉ မၼ်းတေႁဵတ်းၵေႃႉၵူႈၽၢႆႇ ၵူၺ်းၵႃႈ မီးလွင်ႈယွၼ်ႇယၢၼ်းၼႃႇ။ ဢမ်ႇဝႃႈ ပႃႇတီႇယႂ်ႇယႂ်ႇ ၼႂ်းမိူင်းဢမေႇရိၵၢၼ်ႇ သွင်ပႃႇတီႇၼႆႉ တီႇမူဝ်ႇၶရႅတ်ႉ လႄႈတင်း ပႃႇတီႇၽၵ်ႉရီႇပပ်ႉလီႇၵၼ်ႇၼႆႉ သွင်ဢၼ်ၼႆႉၵေႃႈ လႆႈၶိုၼ်ႈမႃး ပႃႇတီႇလႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၵေႃႈ တိုၼ်းတေလႆႈသၢင်ႈပၢင်တိုၵ်းလဵဝ်။ ပေႃးဝႃႈမီးပၢင်တိုၵ်းၼႆ ၶဝ်လႆႈၶၢႆၶိူင်ႈၵွင်ႈၵၢင်ႇၶဝ် လႆႈၶၢႆၶိူင်ႈမိၼ်ၶဝ် လႆႈၶၢႆၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶဝ် ယဝ်ႉၵေႃႈ ဢူၺ်းလီ ဢၼ်မီးၽေး ဢၼ်မိူၼ်ၸိူင်ႉၼင်ႇ ၵဝ်းလီတႂ်ႈၼႆႉ ၵျပၢၼ်ႇၶဝ်ၼႆႉ တင်းသဵင်ႈဢႃႉ လၢႆလၢႆမိူင်းၶႃႈၼေႃႈ ဢၼ်လႆႈမီးၽေးတေႃႇၶဝ် ၶဝ်ၵေႃႈတေလႅၼ်ႈႁႃဢမေႇရိၵၢၼ်ႇ သၢင်ႈပၢင်တိုၵ်းဝႆႉၵွၼ်ႇ။ ဢၼ်ၼႆႉပဵၼ်ၼႅဝ်းတၢင်းၼိုင်ႈ တီႈဢမေႇရိၵၢၼ်ႇၶဝ်ၼႆႉ ၶဝ်ႁဵတ်းသၢင်ႈ။ ၵမ်းၼႆႉ ပေႃးဝႃႈပဵၼ်ၽၵ်ႉရီႇပပ်ႉလီႇၵၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ပႃႇတီႇတူဝ်ႇၼႄႇထရမ်ႉၶဝ်ၼႆႉၼေႃႈ ၶဝ်ၼႆႉသမ်ႉပဵၼ်သၢႆလဵဝ် သၢႆႁူဝ်ၶႅင် ပေႃးမၢင် မၢင်တဵမ်တီႈ ဢမ်ႇမီးၵၢၼ်ဝႃႈ ယွၼ်ႇယၢၼ်းတႄႉတႄႉၼႃႇၼေႃႈ။ ၵေႃႈဝႃႈ တီႇမူဝ်ႇၶရႅတ်ႉၼၼ်ႉ ဢမ်ႇၸႂ်ႈ ပေႃးဝႃႈမၼ်းမီးလွင်ႈတူၵ်းလူင်းၵၼ်လႆႈ ဢီးတေႃးတႃးၼႆႉ မၼ်းတေၵိုတ်းဢႃႉၼေႃႈ။ ယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ပရၢၵ်ႉဢူဝ်ႇပႃႇမႃႇ ၶိုၼ်ႈမႃး မိူဝ်ႈၸဝ်ႉမၼ်းမီးလွင်ႈၼိဝ်းၶလီးယႃးၶႃႈၼေႃႈ တင်းဢီႇရၢၼ်းၼၼ်ႉၶႃႈ ၶဝ်မႃးတူၵ်းလူင်းၵၼ် လွင်ႈၵိုတ်းယင်ႉ လွင်ႈၼိဝ်းၶလီးယႃး ၵိုတ်းယင်ႉဝႆႉလၢႆလၢႆ ၵူၺ်းၵႃႈဝႃႈ ပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ။ ပေႃးတူဝ်ႇၼႄႇထရမ်ႉ ၶိုၼ်ႈမႃးၶိုၼ်းပုပ်ႉ မိူဝ်ႈၸူဝ်ႇပၢႆႇတဵၼ်ႇ ၶိုၼ်ႈမႃးၵေႃႈ မၼ်းမီးလွင်ႈငူပ်ႉငီႉၵၼ်ၶႃႈၼေႃႈ လွင်ႈဢီႇရၢၼ်းလႄႈဢမေႇရိၵႃႇၼၼ်ႉၶႃႈၼႃႇ ၸမ်ၸႂ်ၵၼ်မႃးၶႃႈၼေႃႈ။ မိူဝ်ႈပႃႇတီႇတီႇမူဝ်ႇၶရႅတ်ႉၼႆႉ ၶဝ်ဢမ်ႇပေႃးၵႂႃႇ ၶဝ်ဢမ်ႇပေႃး ၶဝ်တေဢမ်ႇပေႃးၽိတ်းၵၼ်ၼမ် ၶဝ်တေဢမ်ႇပေႃးၸၢၼ်ႈၸင်းၵၼ်ႁႅင်း။ ၵမ်းၼႆႉ ပေႃးဝႃႈလႆႈပႃႇတီႇၽၵ်ႉရီႇပပ်ႉလီႇၵၼ်ႇ ၶိုၼ်ႈမႃးယဝ်ႉၵေႃႈ လႆႈတူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ဝႃႈပဵၼ်ၶၢဝ်းယၢမ်းလီတီႈသုတ်းယဝ်ႉ တီႈမၼ်းတေလႆႈမၢင်ဢီႇရၢၼ်း။ မၼ်းၵေႃႈမၢင်တႄႉၶႃႈ။ မိူဝ်ႈပၢၼ်ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၼၼ်ႉ ဢၼ်ပဵၼ်ပႃႇတီႇတီႇမူဝ်ႇၶရႅတ်ႉၼၼ်ႉ မၼ်းတေမၢင်တႄႉတႄႉ တေပၼ်ႁႂ်ႈဢိတ်ႇသရေးၼႆႉ မၢင်ၵေႃႈမၢင်တဵမ်တီႈလႆႈ။ ပေႃးဝႃႈဢိတ်ႇသရေးတေမၢင်တႄႉတႄႉၼႆ လွင်ႈၸွႆႈထႅမ်မၢၵ်ႇမိုဝ်းၸိုၼ်းယၢမ်းၼၼ်ႉ ဢမေႇရိၵႃႇၼႆႉ တေၵိုတ်းယင်ႉဝႆႉ ႁႂ်ႈဢိတ်ႇသရေးၼႆႉ ၶိုၼ်းယိုတ်း ယႃႇပေႁႂ်ႈမၢင်ဢီႇရၢၼ်းတႄႉတႄႉ။ ၵမ်းၼႆႉ ပေႃးဝႃႈမၼ်းတေဢုပ်ႇၵၼ်လႆႈတႄႉတႄႉၵေႃႈ ဢမ်ႇလႆႈၵေႃႈ